မိူင်းမီးၵႃႈၶၼ်ယႂ်ႇ လုၵ်ႈသႅင်ႁူၺ်ႈၵတ်ႉ လွတ်ႈႁွႆႁၢမ်းၸတ်း ပဵၼ်သႅင်ၵိုင်ႇထိူၵ်ႈ ၼင်ႇၸိုင်ႈမိူင်းဢိူၺ်း။ ပဵၼ်သႅင်ၸၼ်ႉသုင် ၸုင်ၸၼ်ၶွတ်ႇတၵ်ႉ လိၵ်ႈလၢႆးတၢဝ်းဝၵ်ႉ ၸၼ်ၸၢဝ်းၶိူဝ်းသုင် ပဵၼ်သႅင်သီလိူင် ပိူင်ငဝ်ႈထွင်ပၼ် ယၢမ်းမိူင်းလၢပ်ႈသိင်ႇ။ လီဢဝ်ၵုင်ႇမုၼ်လုၵ်ႈသႅင် မိူဝ်ႈၼႆႉ ႁဝ်းၸဝ်ႈၶူးမႁႃႇဝုၼ်းၾႃႉ ၼႃႇၶႃႈ တေမႃးတၢင်ႇလဝ်ႈထိုင် ၵၢၼ်ၵဵပ်းႁွမ်တွမ်ၸူႉ လၵ်းသုတ်ႇၸၼ်ႉၸွမ်ၸိူဝ်ႉၸၢတ်ႈ မိူင်းတႆးဢွၼ်ႇလၢႆး မီးသင်ၽွင်ႈလၢႆလၢႆ မႃးတူၺ်းၵႂႃႇၸွမ်းၵၼ် ၼႆတီႈၶႃႈၼေႃႈ။ ၸွမ်းၼင်ႇ ၸၼ်ႉၸွမ်ၸိူဝ်ႉၸၢတ်ႈ မိူင်းတႆးဢွၼ်ႇလၢႆးႁဝ်းၶႃႈ လႆႈႁၢင်ႈႁႅၼ်းဝႆႉ တင်းမူတ်းမီး သီႇၵေႃ ဢၼ်ထႆးႁွင်ႉဝႃႈ သီႇၶၼႃႉၼၼ်ႉၶႃႈၼေႃႈ။ ၶၼႃႉထီႉၼိုင်ႈၼၼ်ႉ ႁွင်ႉဝႃႈ Business Administration ပွင်ႇဝႃႈ ၵၢၼ်လုမ်းလႃး ၵၢၼ်ၸတ်းၵၢၼ်ပၢႆးမၢၵ်ႈမီး။ သႃၶႃထီႉၼိုင်ႈၼၼ်ႉ ပဵၼ် BBA Management ႁွင်ႈၵၢၼ်ၾၢႆႇၵၢၼ်ၸတ်းၵၢၼ်ၵူႈလွင်ႈလွင်ႈ။ ထီႉသွင်ပဵၼ် BBA Finance and Accounting ႁွင်ႈၵၢၼ်ၾၢႆႇၵၢၼ်ငိုၼ်းလႄႈ ၵၢၼ်ႁဵတ်းသဵၼ်ႈမၢႆ။ သၢမ်ပဵၼ် BBA Marketing ပဵၼ်ႁွင်ႈၵၢၼ်ၾၢႆႇၵၢၼ်ၵၢတ်ႇၶႃႈၼေႃႈ။ သီႇပဵၼ် BBA Hotel and Tourism ႁွင်ႈၵၢၼ်ၾၢႆႇႁူင်းႁႅမ်းလႄႈ ၵၢၼ်ဢႅဝ်ႇမိူင်း။ ႁႃႈပဵၼ် BBA Human Resource Management ႁွင်ႈၵၢၼ်ၾၢႆႇၵၢၼ်ၸတ်းၵၢၼ်ၼမ်ႉၵတ်ႉၵူၼ်း။ ႁူၵ်းပဵၼ် BBA International Business ႁွင်ႈၵၢၼ်ၾၢႆႇၵၢၼ်ၵႃႉၶၢႆတေႃႇတၢင်ႇမိူင်း။ ၸဵတ်းပဵၼ် BBA Logistics and Supply Chain ႁွင်ႈၵၢၼ်ၾၢႆႇၵၢၼ်တေႃႉသူင်ႇ ၼႆတီႈၶႃႈ။ ဢေႃႈၶႃႈ တေႃႇၵႂႃႇပဵၼ်ၵေႃထီႉသွင် Human Resource Development ၼႃႇၼေႃႈ ႁွင်ႈၵၢၼ်ၾၢႆႇပူၵ်းပွင်ၼမ်ႉၵတ်ႉၵူၼ်း ၵေႃပွင်ၵၢၼ်ပူၵ်းပွင်ၼမ်ႉၵတ်ႉၵူၼ်း ပႅင်ႇဝႆႉပဵၼ် BA Human Resource Development ႁွင်ႈၵၢၼ်ၾၢႆႇၵၢၼ်ပူၵ်းပွင်ၼမ်ႉၵတ်ႉၵူၼ်း။ တေႃႇၵႂႃႇပဵၼ်ၵေႃထီႉသၢမ် Humanity and Social Science ပႅင်ႇပဵၼ် BA Business English ႁွင်ႈၵၢၼ်ၾၢႆႇၽႃႇသႃႇဢင်းၵိတ်ႉ တွၼ်ႈတႃႇပၢႆးမၢၵ်ႈမီး။ ဢေႃႈၶႃႈ တေႃႇၵႂႃႇဢၼ်ပဵၼ်သုတ်းထၢႆႉၶႃႈၼေႃႈ Political Science ၼေႃႈ ပႅင်ႇဝႆႉပဵၼ်သၢမ်သႃၶႃ။ ထီႉၼိုင်ႈၼၼ်ႉပဵၼ် Government ႁွင်ႈၵၢၼ်ၾၢႆႇလူင်ပွင်ၸိုင်ႈ ဢမ်ႇၼၼ်ႁွင်ႉဝႃႈ ၵၢၼ်မိူင်း ၵၢၼ်ဢုပ်ႉပိူင်ႇ။ ဢၼ်ထီႉသွင်ပဵၼ် International Relations ႁွင်ႈၵၢၼ်ၾၢႆႇၵၢၼ်ၵပ်းသိုပ်ႇမိုတ်ႈၵိုဝ်းတၢင်ႇမိူင်း။ ဢၼ်ထီႉသၢမ်ပဵၼ် Public Administration ႁွင်ႈၵၢၼ်ၾၢႆႇၵၢၼ်လုမ်းလႃး ၵၢၼ်လူင်ပွင်ၸိုင်ႈ ဢမ်ႇၼၼ်ႁွင်ႉဝႃႈ ၵၢၼ်လုမ်းလႃး ၵၢၼ်ၼႂ်းမိူင်းၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၼႆႉၵေႃႈ ယိူင်းၸူးတွၼ်ႈတႃႇၽူႈၶၢတ်ႇတိုဝ်ႉတၢင်းၵၢၼ်ႁဵၼ်း။ ၼိုင်ႈ ပေႃႈႁိူၼ်းမႄႈႁိူၼ်း ၵူၼ်းၶၢဝ်ႉၵူၼ်းထဝ်ႈ။ သွင် လုၵ်ႈဢွၼ်ႇၸၢၼ်ႈဢမ်ႇလႆႈၶိုၼ်ႈႁူင်းႁဵၼ်းလူင်ပွင်ၸိုင်ႈ။ သၢမ် ၽႂ်ၽႂ်ၵေႃႈလႆႈ။ ဢေႃႈၶႃႈ လႆႈၸိုဝ်ႈဝႃႈပဵၼ် ၸၼ်ႉၸွမ်ၸိူဝ်ႉၸၢတ်ႈမိူင်းတႆးဢွၼ်ႇလၢႆးၼႆသေတႃႉၵေႃႈ ၵူၺ်းၵႃႈဢမ်ႇဢွၼ်ႇလၢႆးလႆႈ 100% ၵူၺ်းၵႃႈ ၼႅဝ်းတၢင်းၵၢၼ်သွၼ်ၼႆႉတႄႉ တေလူင်းႁဵတ်းပၢင်ၽိုၵ်းၽွၼ်ႉဢဝ်ၽၢႆႇၼမ်ႁေၵွၼ်ႇ ဝၢႆးမႃးၸင်ႇဢွၼ်ႇလၢႆး 100% ၼႆတီႈၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ဢမ်ႇလိူၵ်ႈၽႃႇသႃႇၸၢဝ်းၶိူဝ်းလႂ်ၼႆၶႃႈၼေႃႈ။ ၽႂ်ၵေႃႈႁဵၼ်းလႆႈၵူႈၵေႃႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။